သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁွင်ႈပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ်ထႅင်ႈ ၵမ်းထူၼ်ႈသွင်ၼႆၶႃႈ တီႈၼႂ်းၶၵ်ႉတွၼ်ႈၶၢဝ်ႇၶိုၵ်ႉတွၼ်းႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆပၢႆၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်း ၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 23 လိူၼ်ဢေႇပရႄႇ ပီ 2024 ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းသိၼ် လိူၼ်ႁႃႈမူၼ်းၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်း ၶၢဝ်ႇငၢဝ်းမႃးယူႇ လၢႆလၢႆႁူဝ်ၼႆၶႃႈၼေႃႈ။ တေမႃးပိုၼ်ၽႄႈပၼ် ပီႈၼွင်ႉႁဝ်းၶဝ်ၶႃႈ လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်းၶၢဝ်ႇ TNLA ဢမ်ႇပၼ် KIA ပၵ်းလုမ်းၵပ်းသၢၼ် ၼႂ်းဝဵင်းၵူတ်ႉၶၢႆ။ ပူၼ်ႉမႃးမိူဝ်ႈဝၼ်းထီႉ 10 ထိုင် 12 လိူၼ်ထူၼ်ႈ 4 ပီ 2024 ၼၼ်ႉ သိုၵ်းတဢၢင်း TNLA တင်းသိုၵ်းၶၢင် KIA ႁူပ်ႉထူပ်းဢုပ်ႇဢူဝ်းၵၼ် ဢမ်ႇယွမ်းသွင်ပွၵ်ႈ တီႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ။ ၼႂ်းၼၼ်ႉ လၢတ်ႈပႃးလွင်ႈလုမ်းၵပ်းသၢၼ်သိုၵ်းၶၢင် ဢၼ်ပၵ်းဝႆႉတီႈဝဵင်းၵူတ်ႉၶၢႆ။ ၾၢႆႇသိုၵ်းတဢၢင်း ၸႂ်ႉသိုၵ်းၶၢင် ထွၼ်လုမ်းၵပ်းသၢၼ်ဢွၵ်ႇပိုၼ်ႉတီႈ ၵွၼ်ႇပႆႇထိုင်ဝၼ်းထီႉ 15 ပူၼ်ႉမႃးၼႆႉ ဝႃႈၼႆၶႃႈ။ လွင်ႈတၢင်းၸိူဝ်းၼႆႉ မၼ်းပဵၼ်ၸဝ်ႈႁၢၼ် ၸဝ်ႈသိုၵ်းၸၼ်ႉတႂ်ႈၶဝ် ဢမ်ႇပွင်ႇၸႂ်ၼိူဝ်ၵၼ်သေ ၸင်ႇမီးပၼ်ႁႃၵၼ်ၶိုၼ်ႈမႃး။ မိူဝ်ႈလဵဝ် ၽူႈယႂ်ႇၵူၼ်းလူင် တင်းသွင်ပႃႈသွင်ၾၢႆႇ ဢုပ်ႇဢူဝ်းၵႄႈလိတ်ႈၵၼ်ယဝ်ႉတူဝ်ႈယဝ်ႉ။ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇ KIA တႄႉၵေႃႈ လၢတ်ႈတီႈၸုမ်းႁဝ်းၶႃႈ ၼင်ႇၼႆၶႃႈဢေႃႈ။ ၶၢဝ်းတၢင်းၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ သိုၵ်းတဢၢင်းပိုၼ်ၽၢဝ်ႇဝႃႈ ၵုမ်းလႆႈဝႆႉၸဵတ်းဝဵင်း ၼႂ်းၸိုင်ႈတႆးပွတ်းႁွင်ႇ။ ၽူႈၶၢၼ်ပၢၵ်ႇ TNLA ၵေႃႈ လၢတ်ႈတီႈႁဝ်းၶႃႈဝႃႈ ၸုမ်းယိပ်းၵွင်ႈၵၢင်ႇ ၸုမ်းလႂ်သေဢမ်ႇဝႃႈ ပေႃးၶႂ်ႈတင်ႈလုမ်း ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ်ၼႆ တေလႆႈတႅမ်ႈလိၵ်ႈယိုၼ်ႈတၢင်ႇ တီႈၵေႃႇမတီႇငဝ်ႈငုၼ်းဢွၼ်တၢင်း။ လွင်ႈတေပၼ်ၶႂၢင်ႉ ဢမ်ႇပၼ်ၶႂၢင်ႉၼၼ်ႉတႄႉ ယူႇတီႈငဝ်ႈငုၼ်းတေတႅပ်းတတ်းပၼ် ဝႃႈၼႆၶႃႈဢေႃႈ။ ၼႂ်းၸႄႈဝဵင်းၵူတ်ႉၶၢႆၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ၵႂႃႇမႃးၼမ်လႄႈ ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ထူပ်းၽေး။ ယွၼ်ႉၼၼ် ၸင်ႇႁၢမ်ႈသီး ဢမ်ႇႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် မႃးတင်ႈလုမ်းၼႂ်းပိုၼ်ႉတီႈၸိူဝ်းၼႆႉၼႆ ၽူႈၶၢၼ်ပၢၵ်ႇသိုၵ်းတဢၢင်းတႄႉၵေႃႈ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇၶၢင် KNG ၼင်ႇၼႆၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2024 ၼၼ်ႉၵေႃႈ သိုၵ်းတဢၢင်းလၢတ်ႈတီႈ သိုၵ်းၶၢင်လႄႈ PDF ႁႂ်ႈၶၢႆႉပၼ်တပ်ႉပၢင်သဝ်း ၼႂ်းၸႄႈဝဵင်းၼမ်ႉတူႈၼၼ်ႉပႃး။ ယွၼ်ႉၵၢၼ်ၵပ်းသိုပ်ႇၵၼ် တၢင်းၼႂ်းပိုၼ်ႉတီႈ ယၢပ်ႇၽိုတ်ႇလႄႈ လွင်ႈၼႆႉ ပႆႇၸၢင်ႈယိုၼ်ယၼ်လႆႈ ပိူင်ပဵၼ်မၼ်း ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇ KIA တႄႉၵေႃႈ လၢတ်ႈၼင်ႇၼႆၶႃႈဢေႃႈ။ ၸွမ်းလူၺ်ႈၶေႃႈတူၵ်းလူင်း တီႈပၢင်ၵုမ် ႁၢႆႇၵိူၼ်ႇ ႁၢႆႇၸိၼ်ႇၼၼ်ႉသေ သိုၵ်းၸုမ်းဢူၺ်းလီပွတ်းႁွင်ႇလႄႈ သိုၵ်းမၢၼ်ႈ လႆႈၵိုတ်းတိုၵ်းၵၼ်ဝႆႉ ဝႃႈၼႆသေတႃႉၵေႃႈ ၼႂ်းၸုမ်း FPNCC ၼင်ႇၵၼ်တႄႉ တိုၵ်ႉမီးလွင်ႈတုမ်ႉတိူဝ်ႉ ပိုတ်းယိုဝ်းၵၼ်မႃး ၶိူဝ်းယႂ်းယူႇ။ ၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ ထတ်းသၢင်ဝႆႉၼင်ႇၼႆၼႆၶႃႈ။ ၵမ်းၼႆႉသမ်ႉ တေၶိုၼ်းဢွၼ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်း ၵူၼ်းဝဵင်းလွၵ်ႉၸွၵ်ႇ ႁွင်ႉသိုၵ်းမၢၼ်ႈ ဢဝ်ႁူမ်ႇလူမ်ႈပၼ် ၸွမ်းၼႂ်းမူႇဝၢၼ်ႈ။ တႄႇဢဝ်ဝၼ်းထီႉ 20 လိူၼ်ထူၼ်ႈ 4 ပီ 2024 ၼႆႉမႃး ၵူၼ်းဝၢၼ်ႈႁွင်ႉသိုၵ်းမၢၼ်ႈ ဢဵၼ်ႁႅင်းမွၵ်ႈ 100 ၵႂႃႇဢဝ်ႁူမ်ႇလူမ်ႈပၼ် ၸွမ်းၼႂ်းဝၢၼ်ႈ ၶႅပ်ႇဝၢၼ်ႈတပ်ႉဢူး ၼႂ်းၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း။ ၵူၼ်းပိုၼ်ႉတီႈဝဵင်းလွၵ်ႉၸွၵ်ႇလၢတ်ႈဝႃႈ ၵူၼ်းဝၢၼ်ႈၵူဝ်သိုၵ်းတႆးၶဝ်ႈၵဵပ်းသိုၵ်းၼႆသေ ၶဝ်ႁွင်ႉသိုၵ်းမၢၼ်ႈတီႈတပ်ႉပႃႉထူး ၵႂႃႇပႂ်ႉဢဝ်ႁူမ်ႇလူမ်ႈပၼ်ၶဝ် ၸွမ်းၼႂ်းမူႇဝၢၼ်ႈ ၸွမ်းၶႅပ်ႇဝၢၼ်ႈလႄႈ ၸွမ်းသဵၼ်ႈတၢင်းလူင်ၸိူဝ်းၼႆႉ ဢဵၼ်ႁႅင်းသိုၵ်းမၢၼ်ႈမွၵ်ႈ 100 ၼႆႉ။ ဢၼ်ၶဝ်ႁွင်ႉၵႂႃႇပႂ်ႉၼၼ်ႉ မီးသွင်သၢမ်ဝၼ်းယဝ်ႉ။ ပူႇၵႄႇတႄႉၵေႃႈ ပဵၼ်ၸၢဝ်းၶိူဝ်းပဢူဝ်း ဝႃႈၼႆၶႃႈဢေႃႈ။ ဝၢၼ်ႈတပ်ႉဢူးၼႆႉ မီးၽၢႆႇႁွင်ႇဝဵင်းလွၵ်ႉၸွၵ်ႇ တေယၢၼ်ဝဵင်းမွၵ်ႈ 7 လၵ်း မီးၼႂ်းၵႄႈသဵၼ်ႈတၢင်းဢၢင်ႇတေႃး လွၵ်ႉၸွၵ်ႇ ႁိမ်းတပ်ႉပႃႉထူး။ ဝၢၼ်ႈတပ်ႉဢူးၼႆႉ မီးၸၢဝ်းတႆးယူႇသဝ်းဝႆႉ လင်ႁိူၼ်း 200 ပၢႆ၊ ၸၢဝ်းပဢူဝ်း 40 ပၢႆ လႄႈ ၸၢဝ်းမၢၼ်ႈ 20 ပၢႆ ၼႆၶႃႈဢေႃႈ။ လိူဝ်ၼၼ်ႉ မိူၼ်ၼင်ႇ တၢင်းဝၢၼ်ႈလွႆသႅင် လႄႈ ဝၢၼ်ႈၼႃးၶၢႆးဢွၼ်ႇ ၸိူဝ်းၼၼ်ႉၵေႃႈ ႁွင်ႉသိုၵ်းမၢၼ်ႈၵႂႃႇဢဝ်ႁူမ်ႇလူမ်ႈပၼ် ၼိုင်ႈဝၢၼ်ႈလႂ် ဢဵၼ်ႁႅင်းသိုၵ်း 30 ပၢႆ။ ဝၢၼ်ႈလွႆသႅင် တင်းဝၢၼ်ႈၼႃးၶၢႆးဢွၼ်ႇၼႆႉသမ်ႉ မီးၽၢႆႇဢွၵ်ႇဝဵင်းလွၵ်ႉၸွၵ်ႇ ယၢၼ်ဝဵင်းမွၵ်ႈ 2 လၵ်း ၵမ်ႈၼမ်ပဵၼ်ၸၢဝ်းတႆးလႄႈမၢၼ်ႈယူႇသဝ်း၊ ပူႇၵႄႇသမ်ႉပဵၼ်ၸၢဝ်းတႆး။ ယၢမ်းလဵဝ် ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ယူႇဝႆႉ ဝႆႉ မိူၼ်ၼင်ႇ သိုၵ်းမၢၼ်ႈယိုတ်းမိူင်း၊ သိုၵ်းတႆးပွတ်းႁွင်ႇ လႄႈ သိုၵ်းတႆးပွတ်းၸၢၼ်း၊ ယဝ်ႉၵေႃႈ မီးဝႆႉႁူင်းႁဵၼ်း ၽူႈမီးၸၼ်ႉ ၶွင်တပ်ႉသိုၵ်းမၢၼ်ႈ တပ်ႉပထူႉၼၼ်ႉထႅင်ႈ ဝႃႈၼႆၶႃႈဢေႃႈ။ ၼႆႉၵေႃႈ ပဵၼ်တီႈတၢင်းလွၵ်ႉၸွၵ်ႇၼႆၶႃႈ။ ပီႈၼွင်ႉၶဝ်ၶႃႈ ယူႇတီႈလႂ်သေ ႁပ်ႉငိၼ်းထွမ်ႇယူႇၼႆၵေႃႈ တွင်ႈတၵ်ႉမႃးလႆႈပႃးၼႆၶႃႈဢေႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃးၼႆၶႃႈၼႃ။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်သိုၵ်းမၢၼ်ႈ ၶိုင်ၵၼ်ႉၸၼ် ၵူၼ်းပၢႆႈၽေးသိုၵ်း တီႈဝဵင်းသီႇသႅင်ႇၵေႃႉၼိုင်ႈ။ ပူၼ်ႉမႃး မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2024 ၼၼ်ႉ သိုၵ်းမၢၼ်ႈ ၸိုဝ်ႈႁွင်ႉ ယီႇယီႇၼၢႆႇ တပ်ႉ ၶမယ 423 ဢၼ်ပၵ်းဝႆႉတီႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်း ဢဝ်ၵွင်ႈငႃႈ လွၵ်ႇငိူဝ်ႈသေ ၶိုင်ဢၢင်ႈၵၼ်ႉၸၼ် ၼၢင်းယိင်းပၢႆႈၽေးသိုၵ်း ဢၼ်ပၢႆႈသွၼ်ႈဝႆႉ တီႈၼႂ်းထိူၼ်ႇတီႈၼိုင်ႈ ၵူၺ်းဢမ်ႇတၼ်းလႆႈၵၼ်ႉၸၼ် မၼ်းၼၢင်းပၢႆႈလွတ်ႈၵႂႃႇ ဝႃႈၼႆၶႃႈဢေႃႈ။ ဢိင်ၼိူဝ်လွင်ႈၼႆႉ သိုၵ်းမၢၼ်ႈ ယီႇယီႇၼၢႆႇၼၼ်ႉဝႃႈ ယွၼ်းႁႂ်ႈၼၢင်းယိင်းၵူၼ်းပၢႆႈၽေးၼၼ်ႉ ၼွၼ်းၸွမ်းမၼ်း၊ ယွၼ်ႉမၼ်းၼၢင်းဢမ်ႇယွမ်းလႄႈ ၺႃးသိုၵ်းမၢၼ်ႈၼၼ်ႉ ဢဝ်ၵွင်ႈယိုဝ်း လွၵ်ႇငိူတ်ႈၵမ်းၼိုင်ႈ မၼ်းၼၢင်းလၢတ်ႈတီႈသိုဝ်ႇၶၢဝ်ႇ ၶမ်းသၢဝ်းငၢဝ်းဝႆႉ ၼင်ႇၼႆၶႃႈဢေႃႈ။ ပိူင်ပဵၼ်မၼ်းတႄႉ သိုၵ်းမၢၼ်ႈ ယီႇယီႇၼၢႆႇၼႆႉ ႁွင်ႉမၼ်းၼၢင်းၵႂႃႇတီႈၼႂ်းသုမ်ႉၵူၼ်းပၢႆႈၽေးယူႇဝႆႉၼၼ်ႉသေ လိုပ်ႈၵူၼ်းၸၢႆးဢၼ်ပၢႆႈၽေးယူႇဝႆႉၼႂ်းသုမ်ႉၼၼ်ႉဢွၵ်ႇမႃး ၵူၺ်းၵႃႈဢမ်ႇတၼ်းလႆႈၵၼ်ႉၸၼ် မၼ်းၼၢင်းတၼ်းလႅၼ်ႈပၢႆႈလွတ်ႈၵႂႃႇၼႆၶႃႈဢေႃႈ။ ယၢမ်းလဵဝ် မၼ်းၼၢင်းၼႆႉ ပၢႆႈသွၼ်ႈဝႆႉၼႂ်းထိူၼ်ႇတီႈလွတ်ႈၽေးယဝ်ႉ ၵူၺ်းၵႃႈ မၼ်းၼၢင်းတုမ်ႉတိူဝ်ႉပၢႆးၸႂ်ဝႆႉ ပေႃးႁၼ်သိုၵ်းၼႆ ၵူဝ်ႁႄယူႇတႃႇသေႇ ၸုမ်းၼၢင်းယိင်းပဢူဝ်းတႄႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 23 လိူၼ်ထူၼ်ႈ 1 ပီ 2024 ၼၼ်ႉမႃး တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA တင်းၸုမ်းၵႅတ်ႇၶႄၵူၼ်းမိူင်း PDF ႁူမ်ႈၵၼ် လေႃႇတိုၵ်းတပ်ႉသိုၵ်းမၢၼ်ႈယိုတ်းမိူင်းမႃးႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းသီႇသႅင်ႇ ပၢႆႈၽေးသိုၵ်း မူၵ်းသွၼ်ႈယူႇဝႆႉၸွမ်းၼႂ်းထိူၼ်ႇၼႂ်းၶိူဝ်းၸိူဝ်းၼႆႉ တင်းၼမ်တင်းလၢႆၼႆၶႃႈ။ ၼႆႉၵေႃႈပဵၼ်တီႈတၢင်းပွတ်းၸၢၼ်းၼႆၶႃႈဢေႃႈ။ သိုပ်ႇထႅင်ႈသေ တေၶိုၼ်းဢွၼ်ပီႈၼွင်ႉႁဝ်းၶဝ်မႃးႁပ်ႉထွမ်ႇ သိုၵ်းမၢၼ်ႈပိုၼ်ၽၢဝ်ႇ ပူတ်းၵႅမ်ၸွမ်ၸိုင်ႈ ႁႅၼ်ႇၼရီႇ ၾႅၼ်ႇထရီႇ ယူႇပၢၼ်လူင်ပွင်ၸိုင်ႈၼူၵ်ႉယုင်း။ သိုၵ်းမၢၼ်ႈပိုၼ်ၽၢဝ်ႇ ပူတ်းၼႃႈတီႈတၼ်းႁဵင်း ၵႅမ်ၸွမ်ၸိုင်ႈ ႁႅၼ်ႇၼရီႇ ၾႅၼ်ႇထရီႇ ယူႇ ပၼ်လိုဝ်ႈၵၢၼ်ယဝ်ႉ ဝႃႈၼႆ။ ၵႅမ်ၸွမ်ၸိုင်ႈ ႁႅၼ်ႇၼရီႇ ၼႆႉ လႆႈႁပ်ႉပဵၼ်ၵႅမ်ၸွမ်ၸိုင်ႈ ၸဵမ်မိူဝ်ႈပၢၼ်ပႃႇတီႇၼူၵ်ႉယုင်း NLD ဢွင်ႇပေႉပၢင်လိူၵ်ႈတင်ႈ ပဵၼ်လူင်ပွင်ၸိုင်ႈသေ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃးၵေႃႈ ဢမ်ႇပူတ်းဢမ်ႇတီႉၺွပ်းပႃးမၼ်း သိုပ်ႇပၼ်တီႈယူႇပဵၼ်ၵႅမ်ၸွမ်ၸိုင်ႈဝႆႉ မိူၼ်ၵၼ်တင်း ဢူးမိၼ်းသူၺ်ႇ။ ၶဝ်သွင်ၵေႃႉၼႆႉ ဢမ်ႇၶဝ်ႈႁူမ်ႈပၢင်ၵုမ် ၵဵဝ်ႇၵပ်းမူႇပိူင် ဢၼ်ၸုမ်းသိုၵ်းယိုတ်းမိူင်း ဢွၼ်ၼမ်းၸတ်း ၶဝ်ႈႁူမ်ႈပၢင်ၵုမ်ၵႃႇလူင် ဢၼ်ၸတ်း 6 လိူၼ်ၼိုင်ႈပွၵ်ႈၼၼ်ႉၵူၺ်း။ ယၢမ်းလဵဝ်တႄႉ သိုၵ်းမၢၼ်ႈၼႄၶေႃႈဢၢင်ႈဝႃႈ ပၢႆးယူႇလီမၼ်းၸၢႆး ဢမ်ႇတဵမ်ထူၼ်ႈၼႆသေ ပူတ်းပၢၵ်ႈမၼ်းဝႆႉၼႆၶႃႈဢေႃႈ။ ၶၢဝ်ႇ VOA တႄႉ ပိုၼ်ၽၢဝ်ႇဝႃႈ ပၢင်ၵုမ်သိုၵ်းမၢၼ်ႈ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇၼၼ်ႉၵေႃႈ ဢမ်ႇႁၼ်ပႃး ၵႅမ်ၸွမ်သိုၵ်းလူင် ၸူဝ်းဝိၼ်း ဢၼ်မီးၶၢဝ်ႇဝႃႈ ၺႃးၸၢၵ်ႇမၢၵ်ႇတရူၼ်း တီႈမိူင်းမေႃႇလမျၢႆႇသေ မၢတ်ႇၸဵပ်းဝႆႉ ၶဝ်ႈႁူမ်ႈ။ ၵူၺ်းၵႃႈ ၽူႈၶၢၼ်ပၢၵ်ႇသိုၵ်းမၢၼ်ႈတႄႉ လၢတ်ႈဝႃႈ မၼ်းၸၢႆးယူႇလီၵိၼ်ဝၢၼ်သေ ႁၢပ်ႇႁၢမ်ၼႃႈၵၢၼ်တၢင်းငၢၼ်းဝႆႉယူႇ ဝႃႈၼႆၶႃႈဢေႃႈ။ သိုပ်ႇသေ တေၶိုၼ်းဢွၼ်ပီႈၼွင်ႉႁဝ်းၶဝ် မႃးထွမ်ႇငိၼ်း ၶၢဝ်ႇငၢဝ်း ၸုမ်းပၵ်းတႃၾိင်ႈၾႃႉရႃႇသီႇလုမ်ႈၾႃႉ မိူင်းယူးရူပ်ႉ ပိုၼ်ၽၢဝ်ႇ လူမ်းမႆႈသုင်ႁႅင်း ႁႂ်ႈၾၢင်ႉပၢႆးယူႇလီ။ ၸုမ်း WMO ဢၼ်ပႂ်ႉတူၺ်းလွင်ႈၾူၼ်ၾႃႉရႃႇသီႇလုမ်ႈၾႃႉ ၶွင်ၸၢတ်ႈၸိုင်ႈယူးရူပ်ႉ ပိုၼ်ၽၢဝ်ႇ မိူဝ်ႈဝၼ်းထီႉ 22 လိူၼ်ဢေႇပရႄႇဝႃႈ သၢႆလူမ်းမႆႈလတ်းလႄႈ ၾိင်ႈၾႃႉဢမ်ႇမၢၼ်ႇ ႁွၼ်ႉမႆႈလိူဝ်ႁႅင်း ႁဵတ်းႁႂ်ႈၽိဝ်ၼင်ၵူၼ်း ဢမ်ႇၶႂ်ႈၶၢမ်ႇ လႆႈႁႅင်းလႅတ်ႇ။ လွင်ႈၼႆႉ ပဵၼ်ၼႂ်းၵုၼ်ဢေးသျႃး တွၼ်ႈဝၼ်းဢွၵ်ႇလုမ်ႈၾႃႉၵူၺ်းဢမ်ႇၵႃး ပဵၼ်ပႃးတွၼ်ႈဝၼ်းတူၵ်းလႄႈ ဝၼ်းႁွင်ႇလုမ်ႈၾႃႉ။ ယွၼ်ႉပိူဝ်ႈမႆႈႁႅင်းၸိူင်ႉၼႆသေ ၵူၼ်းၸိူဝ်းႁဵတ်းၵၢၼ်ၼႂ်းလႅတ်ႇမႆႈ ၽူႈဢႃႇယုသုင် လုၵ်ႈဢွၼ်ႇလဵၵ်ႉလႄႈ ၵူၼ်းၸိူဝ်းမီးတၢင်းပဵၼ်သဵၼ်ႈလိူတ်ႈႁူဝ်ၸႂ်တိပ်ႇတၼ် ဢိၵ်ႇတင်းပဵၼ်ယဵဝ်ႈဝၢၼ်လိူတ်ႈဝၢၼ်ၸိူဝ်းၼႆႉ ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉတေႃႇပၢႆးယူႇလီတႄႉတႄႉ ပၼ်ၾၢင်ႉဝႆႉၼင်ႇၼႆၶႃႈဢေႃႈ။ ၵွပ်ႈၼႆလႄႈ သင်ဝႃႈႁႅင်းလူမ်းမႆႈသုင် 40 ၶိုၼ်ႈၼိူဝ်ၸိုင် ထုၵ်ႇလီဢွၼ်ၵၼ်လုမ်းလႃးတူဝ်ၵဝ်ႇ။ လူင်ပွင်ၸိုင်ႈ ထုၵ်ႇလီၶိုင်ပၼ် တႃႇႁႂ်ႈၵူၼ်းမိူင်းတေယူႇလီလွတ်ႈၽေး တႃႇႁႄႉၵင်ႈရႃႇသီႇဢုတု ဢၼ်မႆႈမႃးလိူဝ်ႁႅင်း ဝႃႈၼႆဝႆႉၶႃႈ။ ၼႂ်းၶၢဝ်းတၢင်း 20 ပီၼႆႉ ၼႂ်းၵုၼ်တိူၵ်ႈယူးရူပ်ႉ တီႈဢၼ်မီးလွႆၼမ်ႉၶႅင်ၼၼ်ႉ ႁႅင်းလူမ်းမႆႈသုင်မႃးလိူဝ်ၵဝ်ႇ 30%။ ပေႃးပဵၼ်ၸိုင်ႈမိူင်းဢၼ်ယူႇသိုဝ်ႈသၢႆၵၢင်ဢီႇၵွႆႇတေႃႇၼၼ်ႉတႄႉ ယိင်ႈၶႅၼ်းမႆႈလိူဝ်ၸႂ်လႄႈ ၽူႈမီးပုၼ်ႈၽွၼ်း ၽၢႆႇၽွင်းငမ်းပႃးၸဵမ်တူဝ်ၵဝ်ႇ ထုၵ်ႇလီသႂ်ႇၸႂ်တူၺ်းလူပၢႆးယူႇလီတႄႉတႄႉ ဝႃႈၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈၾိင်ႈၾႃႉၶႃႈၼေႃႈ။ လႆႈႁၼ်ၶၢဝ်ႇဢွၵ်ႇမႃးဝႃႈ ဝၼ်းထီႉ 27 28 ၼႆႉ တေတိူဝ်းမႆႈမႃးထႅင်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶၢဝ်ႇထႅင်ႈႁူဝ်ၼႆႉၵေႃႈ ပဵၼ်ၶၢဝ်ႇၼွၵ်ႈမိူင်းၶႃႈဢေႃႈ။ မႄႈမၢၼ်းတၢႆယွၼ်ႉပၢင်တိုၵ်းဢိတ်ႇသရေး မေႃယႃၽႃႇတတ်း ၸွႆႈဢဝ်လုၵ်ႈဢွၼ်ႇဢွၵ်ႇလႆႈလွတ်ႈၽေး။ ပၢင်တိုၵ်းဢိတ်ႇသရေးလႄႈပႃႇလႅတ်ႉသတၢႆး ဢၼ်ပဵၼ်ဝႆႉႁၢဝ်ႈႁႅင်း တီႈၵုၼ်ၶႃႇသႃႇၼၼ်ႉ တုမ်ႉတိူဝ်ႉၵူၼ်းမိူင်းဢမ်ႇထၢတ်ႇဢမ်ႇဝၢႆး။ ပၢင်တိုၵ်းၼႂ်းဝူင်ႈပူၼ်ႉမႃးၼႆႉ ဢိတ်ႇသရေးၶဝ်ႈယိုဝ်းဝဵင်းရႃႇၾႃႇ ယၢမ်းၵၢင်ၶိုၼ်း မၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းမိူင်းသွင်လင် ၵူၼ်းတၢႆ 19 ၵေႃႉ။ ၼႂ်းၼၼ်ႉပႃးမႄႈမၢၼ်းၵေႃႉၼိုင်ႈ။ ၽွင်းၸုမ်းၾၢႆႇၸွႆႈထႅမ် ၼႅတ်ႈၶဝ်ႈၸွႆႈထႅမ် ထူပ်းႁၼ်တူဝ်တၢႆမႄႈမၢၼ်းၼၼ်ႉ ၼႅတ်ႈဢဝ်ၵႂႃႇႁူင်းယႃသေ မေႃယႃၶဝ်ၼႅတ်ႈၽႃႇတတ်း ၸွႆႈဢဝ်လုၵ်ႈဢွၼ်ႇၼႂ်းတွင်ႉဢွၵ်ႇ။ လုၵ်ႈဢွၼ်ႇၼၼ်ႉ တိုၵ်ႉလႆႈမွၵ်ႈ 7 လိူၼ်ၵူၺ်းလႄႈ ၽွင်းၽႃႇတတ်းဢဝ်ဢွၵ်ႇမႃးၼၼ်ႉ မီးၼမ်ႉၼၵ်း 3 ပွင်ႇၵူၺ်း။ လႆႈလုမ်းလႃးတူၺ်းလူလီလီ။ ယၢမ်းလဵဝ်တႄႉ လုၵ်ႈဢွၼ်ႇၼၼ်ႉ မုၼ်းမၢၵ်ႈတဵမ်ၶၢပ်ႈမႃးသေ ယူႇလီပီးသၢၼ်းမႃးယဝ်ႉ မေႃယႃ မူဝ်ႇႁႃႇမတ်ႉ သႃႇလႃႇမႃႇ ဢၼ်ၽႃႇတတ်းလုမ်းလႃးလုၵ်ႈဢွၼ်ႇၼၼ်ႉ လၢတ်ႈၼႆ။ ဢိင်ၼိူဝ်ၶၢဝ်ႇရွႆႇတႃႇသေ ၶၢဝ်ႇ DVB တႅမ်ႈဢွၵ်ႇႁၢႆးငၢၼ်းဝႆႉၼင်ႇၼႆၶႃႈဢေႃႈ။ တီႈၵုၼ်ၶႃႇသႃႇၼႆႉ ပၢင်တိုၵ်းပဵၼ်မႃးၶၢဝ်းႁိုင် ဢၼ်ပိုတ်းယိုဝ်းၵၼ်ယူႇၼၼ်ႉၵေႃႈ ဢဝ်ႁူင်းယႃ ႁူင်းႁဵၼ်း ထၢၼ်တပ်ႉဝႆႉပဵၼ်ပဝ်ႉမၢႆသေ ယိုဝ်းသႂ်ႇတိၵ်းတိၵ်းလႄႈ ႁဵတ်းႁႂ်ႈၾၢႆႇယူတ်းယႃ ပၢႆးယူႇလီမီးလွင်ႈယုပ်ႈယွမ်း ၶိူင်ႈၸႂ်ႉၶူဝ်းသွႆဢမ်ႇတဵမ်ထူၼ်ႈ တူႈဢူပ်းလုၵ်ႈဢွၼ်ႇလႅင်ၵေႃႈဢမ်ႇပေႃး ထိုင်တီႈလႆႈႁူမ်ႈၵၼ်သွင်သၢမ်ၵေႃႉယူႇၼိုင်ႈတူႈ မေႃယႃတီႈႁူင်းယႃဝဵင်းရႃႇၾႃႇ လၢတ်ႈတီႈၶၢဝ်ႇရွႆႇတႃႇဝႆႉၼင်ႇၼႆၶႃႈဢေႃႈ။ လုၵ်ႈဢွၼ်ႇ 7 လိူၼ် ဢၼ်ၽႃႇဢဝ်ၼႂ်းတွင်ႉ တူဝ်တၢႆမႄႈမၼ်းၼႆႉၵေႃႈ ဢိင်ၼိူဝ်ၵူၼ်းႁိူၼ်းၶဝ် တၢႆယွၼ်ႉပၢင်တိုၵ်းၶမ်ႈၼၼ်ႉမူတ်းယဝ်ႉလႄႈ ဝၢႆးလင်မေႃယႃလုမ်းလႃးပၼ် 2-3 လိူၼ်ယဝ်ႉၼၼ်ႉ တေလႆႈဢဝ်ၵႂႃႇပၼ်ၽႂ်လဵင်ႉလူပႃး တေလႆႈဢဝ်ၵႂႃႇပၼ်ၽႂ်လဵင်ႉလူ ပေႃးဢမ်ႇႁူႉယဝ်ႉ မေႃယႃၼၼ်ႉ သိုပ်ႇလၢတ်ႈထႅင်ႈၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈပဵၼ်တီႈတၢင်းၼွၵ်ႈမိူင်းၼႆၶႃႈ။ သိုပ်ႇထႅင်ႈသေ ၶၢဝ်ႇငၢဝ်းၵမ်းလိုၼ်းသုတ်းၵေႃႈ တေပဵၼ်ၵဵဝ်ႇလူၺ်ႈမိူင်းမၢၼ်ႈၼႆၶႃႈၼေႃႈ။ လူင်ပွင်ၸိုင်ႈမိူင်း USA ဝႃႈ သိုၵ်းမၢၼ်ႈပူၼ်ႉပႅၼ် သုၼ်ႇလႆႈၵူၼ်းလိူဝ်ႁႅင်း။ လူင်ပွင်ၸိုင်ႈမိူင်းဢမေႇရိၵၢၼ်ႇ ၶူၼ်ႉၶႂႃႉတႅမ်ႈဢွၵ်ႇၽိုၼ်ႁၢႆးငၢၼ်း ၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း။ ၼႂ်းၼၼ်ႉပႃးဝႆႉဝႃႈ ၼႂ်းပီ 2023 ၼႆႉ သိုၵ်းမၢၼ်ႈယိုတ်းမိူင်း ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းမၢၼ်ႈ ႁၢဝ်ႈႁႅင်းမႃးလိူဝ်ၵဝ်ႇတႄႉတႄႉ ဝႃႈၼႆၶႃႈ။ ၼႂ်းႁၢႆးငၢၼ်းဢၼ်ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 23 လိူၼ်ဢေႇပရႄႇၼၼ်ႉ ပႃးဝႆႉဝႃႈ ဢၼ်ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းၼႆႉ သိုၵ်းမၢၼ်ႈယိုတ်းမိူင်းၵူၺ်းဢမ်ႇၵႃး ၵူၼ်းသိုၵ်းၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ ၸုမ်းသိုၵ်းၵႅတ်ႇၶႄၵူၼ်းမိူင်းၵမ်ႈၽွင်ႈၵေႃႈ ပူၼ်ႉပႅၼ်သုၼ်ႇလႆႈၵူၼ်းမိူင်းၵူၼ်းဝၢၼ်ႈၵေႃႈမီး ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈၼႆႉ တီႉဢဝ်ၵူၼ်းၼုမ်ႇၵူၼ်းမိူင်း ၶင်ၶွၵ်ႈဝႆႉသေ ပေႃႉထုပ်ႉၶႃႈႁႅမ်တၢႆ လူၺ်ႈဢမ်ႇမီးလွင်ႈမီးတၢင်းၵေႃႈ မီးတင်းၼမ်။ ဢၼ်တီႉဢဝ်ၵူၼ်းႁိူၼ်း ၸိူဝ်းထုၵ်ႇပိုၼ်ၽၢဝ်ႇသဵၼ်ႈၸိုဝ်ႈသေ ဢဝ်ၵႂႃႇၵုမ်းၶင်ၶွၵ်ႈ တႅပ်းတတ်းပၼ်တူတ်ႈတၢမ်ႇ လူၺ်ႈဢမ်ႇမီးလွင်ႈမီးတၢင်းၵေႃႈ မီးတင်းၼမ်။ ၼႂ်းၶွၵ်ႈလူင်ၸိူဝ်းၼၼ်ႉၵေႃႈ ၺႃးသိုၵ်းမၢၼ်ႈတဵၵ်းတဵင် ပေႉၵိၼ်လူလၢႆ ပေႃႉထုပ်ႉ ထဵတ်ႈထၢမ်သေ ပူၼ်ႉတိၼ်ပူၼ်ႉမိုဝ်းၵႂႃႇၵေႃႈ မီးတင်းၼမ် ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈၼႆႉ တီႉၵူၼ်းမိူင်းၽၵ်းၵႃၵူၺ်းဢမ်ႇၵႃး တီႉၺွပ်းပႃးၽူႈသိုဝ်ႇၶၢဝ်ႇ ပိုၼ်ၽၢဝ်ႇယႃႉႁွင်ႈၵၢၼ်ၶၢဝ်ႇလွတ်ႈလႅဝ်းသေ ဢမ်ႇပၼ်လွင်ႈလွတ်ႈလႅဝ်းသိုဝ်ႇ တီႉၺွပ်းပႃးၼၢင်းယိင်း ၸဵမ်ၵူၼ်းထဝ်ႈလႄႈလုၵ်ႈဢွၼ်ႇသေ ၵၼ်ႉၸၼ်လူလၢႆ ပူၼ်ႉပႅၼ်သုၼ်ႇလႆႈ တီႉဢဝ်ၽူႈၼမ်းၸိုင်ႈမိူင်း ဢၼ်ၵူၼ်းမိူင်းလိူၵ်ႈတင်ႈ ယုၵ်ႉတၢင်ႇဝႆႉသေ ၶင်ၶွၵ်ႈ ပၼ်တူတ်ႈတၢမ်ႇ လူၺ်ႈဢမ်ႇပၼ်ၽႂ်ၶဝ်ႈထူပ်း ၸိူဝ်းၼႆႉ ပဵၼ်ဢၼ်လီမႆႈၸႂ်။ ၼႂ်းႁၢႆးငၢၼ်းၼၼ်ႉ ပႃးဝႆႉၼင်ႇၼႆၶႃႈဢေႃႈ။ ၼႂ်းပီၼႆႉ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈလႄႈ သိုၵ်းၸၢဝ်းၶိူဝ်း သိုၵ်းၵႅတ်ႇၶႄၵူၼ်းမိူင်း ၵဵပ်းသိုၵ်းၵူၼ်းမိူင်း တဵၵ်းၵဵပ်းပႃးလုၵ်ႈဢွၼ်ႇ ဢၼ်ဢႃႇယုပႆႇတဵမ် 18 ပီၼၼ်ႉပႃး။ ၼႂ်းၽိုၼ်ႁၢႆးငၢၼ်းၼၼ်ႉ ပႃးဝႆႉထႅင်ႈၼင်ႇၼႆၼႆၶႃႈဢေႃႈ။ ၼႆႉၵေႃႈ ၵဵဝ်ႇလူၺ်ႈ လူင်ပွင်ၸိုင်ႈ USA ဝႃႈ သိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈၵူၼ်းႁၢဝ်ႈႁႅင်းၼႆၶႃႈဢေႃႈ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ဢၼ်ဢမ်ႇတႅၵ်ႇသေ ၵိုတ်းဝႆႉၽွင်းပၢင်တိုၵ်း ပိူင်သင်ၵၼ်။ မၢၵ်ႇမႅင်းၾင်လိၼ်ဢၼ်ဝႃႈၼႆႉ ပဵၼ်မၢၵ်ႇဢၼ်ၸၢင်ႈတႅၵ်ႇ မီးသႅၼ်းႁၢင်ႈၵၢင်တေႃႇၵူၼ်း ႁၢင်ႈၵၢင်တေႃႇရူတ်ႉၵႃး ပဵၼ်မဵဝ်းဢၼ်မူၵ်းၾင်လိၼ်ဝႆႉ။ သင်ဝႃႈသေၵေႃႉၵေႃႉမႃးယဵပ်ႇၺႃး ဢမ်ႇၼၼ် လဵပ်ႈပႆၸွမ်းႁိမ်းႁွမ်း ဢၼ်မီးမၢၵ်ႇမႅင်းၾင်လိၼ်ဝႆႉၼၼ်ႉၼႆၸိုင် မၼ်းၸၢင်ႈတႅၵ်ႇတိူဝ်ႉသႂ်ႇ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၵိုတ်းဝႆႉၽွင်းပၢင်တိုၵ်း ဢၼ်ဝႃႈၼၼ်ႉတႄႉ ပဵၼ်မၢၵ်ႇပွမ်းဢၼ်ထိူမ်သႂ်ႇၵၼ်၊ မၢၵ်ႇလူင်ဢၼ်ယိုဝ်းသႂ်ႇၵၼ်၊ မၢၵ်ႇမေႃႇထႃႇလူင်၊ မၢၵ်ႇပွမ်းဢွၼ်ႇ၊ မၢၵ်ႇၵွင်ႈလူင် ဢၼ်ယိုဝ်းသႂ်ႇၵၼ်သေဢမ်ႇတႅၵ်ႇ ၵိုတ်းဝႆႉပဵၼ်လုၵ်ႈ ဢမ်ႇၼၼ် တႅၵ်ႇယဝ်ႉသေ ၵိုတ်းဝႆႉပဵၼ်ၸၢၵ်ႇမၼ်းၸိူဝ်းၼႆႉ။ မၢၵ်ႇၵွင်ႈၸိုၼ်းယၢမ်း ဢၼ်ၸႂ်ႉယဝ်ႉသေဢမ်ႇတႅၵ်ႇ ဢမ်ႇၼၼ် ဢၼ်ပႆႇၸႂ်ႉသေလႄႈ တင်ႈၸႂ်ပွႆႇပႅတ်ႈဝႆႉၸိူဝ်းၼႆႉၵေႃႈ တေၵႆႉလႆႈႁၼ်ၸွမ်းဝၢၼ်ႈၸွမ်းၶူင်ႇ။ ပဵၼ်ၶိူင်ႈမဵဝ်းၸႂ်ႉၼႂ်းပၢင်တိုၵ်းဝႃႈၼႆသေတႃႉ ၸၢင်ႈပဵၼ်ၽေးတေႃႇၵူၼ်းသိုၵ်းၵူၺ်းဢမ်ႇၵႃး ၸၢင်ႈတုမ်ႉတိူဝ်ႉပႃးၵူၼ်းမိူင်းၽၵ်းၵႃႇပႃးလူးၵွၼ်ႇၶႃႈဢေႃႈ။ ပိူင်လူင်တႄႉ ပေႃးႁၼ်မႅၼ်ႈ မၢၵ်ႇၵွင်ႈၸိုၼ်းယၢမ်းၸိုင် ယႃႇပေၵႂႃႇတိူဝ်ႉလႃးလႃး၊ ႁႂ်ႈဢွၼ်ၵၼ်ဝႄႈၵႆၵႆ၊ ႁႂ်ႈသူင်ႇၶၢဝ်ႇၸူးၽူႈၵဵဝ်ႇၶွင်ႈ ၽူႈမီးပုၼ်ႈၽွၼ်းၼႂ်းဝၢၼ်ႈၼႂ်းၶူင်ႇဝႆးဝႆး။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆၼႆၶႃႈဢေႃႈ။ ၵမ်းၼႆႉတႄႉၵေႃႈ တေၵႂႃႇတူင်ႉတၵ်ႉပီႈၼွင်ႉႁဝ်းၶဝ်ၶႃႈ ၸိူဝ်းဢၼ်တူင်ႉတၵ်ႉမႃးၼႆၶႃႈဢေႃႈ။ တၢင်းယူႇထုပ်ႉႁဝ်းၶႃႈၵေႃႈ တေမီးဝႆႉၵေႃႉၼိုင်ႈ ပီႈၼွင်ႉသီႇပေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ၵၢင်ၼႂ်ဢမ်ႇတၼ်းလႆႈႁပ်ႉထွမ်ႇ ယွၼ်ႉတူၵ်းလိုၼ်းၼႆၶႃႈဝႃႈၼေႃႈ။ ယိၼ်းၸူမ်းၶႃႈဢေႃႈ တၼ်းၶၢဝ်းလႂ်ၵေႃႈ ထွမ်ႇၶၢဝ်းၼၼ်ႉၼႆၶႃႈၼေႃႈ။ သင်ဝႃႈၶႂ်ႈၶိုၼ်းထွမ်ႇၶိုၼ်းၼႆၵေႃႈလႆႈယူႇၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇတူၺ်းတီႈၼႂ်းလၢႆႉၾ်ၼႆၵေႃႈ တေႁၼ်ဝႆႉၶႃႈဢေႃႈ။ ဢေႃႈၶႃႈ ယဝ်ႉၵေႃႈ တီႈတၢင်းၾဵတ်ႉသ်ပုၵ်ႉႁဝ်းၶႃႈၵေႃႈ တၵ်ႉမႃးယူႇလၢႆၵေႃႉၶႃႈဢေႃႈ။ မႂ်ႇသုင်ၼႆၶႃႈ။ ယဝ်ႉၵေႃႈမီး ပီႈၼွင်ႉႁဝ်းၶဝ်ၶႃႈ တၢင်းမိူင်းၾၢင်ၼႆၶႃႈၼေႃႈ ပၼ်ႁႅင်းယူႇ ယိၼ်းၸူမ်းၶႃႈဢေႃႈ။ ယဝ်ႉၵေႃႈ တီႈတၢင်းၵဵင်းတုင် လႄႈ တၢင်းၵဵင်းမႂ်ႇ ၸိူဝ်းၼႆႉၶႃႈၼေႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးႁပ်ႉထွမ်ႇငိၼ်းတီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ သင်ဝႃႈပႆႇလႆႈသျႄးၼႆၵေႃႈ ၸွႆႈသျႄးပၼ်ပႃးၼႆၶႃႈ။ ပေႃးၼႆ တွၼ်ႈတႃႇဝၼ်းမိူဝ်ႈၼႆႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေ ႁဝ်းၶႃႈၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ မိူဝ်ႈၽုၵ်ႈၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။